တီႈၼႆႈပဵၼ်တီႈဝိမ်းဝၢၼ်ႈၵုင်းၵျေႃႇၶႃႈၼႃႇ။ ဢၼ်ၼႆႉတေမီးၵၢၼ် ဢၼ်ပဵၼ် တီႈဢဝ်မူၼ်းလုပ်ႈ ဢၼ်ပဵၼ်ၸဝ်ႈၼွႆႉသေႃးယၼ်ႇတႃႉႁဝ်းၶႃႈ မႃးထမ်ႇမၼႃႇဝႆႉတီႈၼႆႈၼႆၶႃႈ။ ပဵၼ်ၸိူဝ်းဢူၺ်းၵေႃႉၶဝ်ၶႃႈ ဝၼ်းထီႉ 26 လိူၼ်ၼႆႉၶႃႈၼႃႇ တီႈထိုင်ၼႆႉၶႃႈၼႃႇ။ လႆႈမႃးၶဝ်ႈႁူမ်ႈလႆႈၼႆၶႃႈ မႃးၶဝ်ႈႁူမ်ႈတၢၼ်းလႆႈၼႆၶႃႈၼႃႇ။ ဢေႃႈၶႃႈ တွႆႇပၼ်တူၺ်းၸွမ်းၵၼ်လႄႈ ၸဝ်ႈၼွႆႉသေႃးယၼ်ႇတႃႉ ၸိုင်ႈၼႆႉၼႆၶႃႈ။ ၽိတ်ႈမွၵ်ႇႁူမ်ႈပၢင်လူႇတၢၼ်းထမ်ႇမၼႃႇလုပ်ႈ ၸဝ်ႈၼွႆႉသေႃးယၼ်ႇတႃႉ ဢွင်ႈတီႈမၢႆၵိုမ်းၸဝ်ႈၼွႆႉၵုင်းၵျေႃႇ ပဵင်းလူင်ဝဵင်းႁႅင်ႈၵဵင်းမႆႇၼႆၶႃႈ။ ၽႂ်တၼ်းတၼ်းၵေႃႈမႃးၶဝ်ႈႁူမ်ႈၼႆၶႃႈၼႃႇ ၶဝ်ႈႁူမ်ႈပၢင်လူႇတၢၼ်းထမ်ႇမၼႃႇ ၸဝ်ႈၼွႆႉသေႃးယၼ်ႇတႃႉၼႆၶႃႈၼႃႇ။ တီႈလႆႈႁၼ်ယူႇၼႆႉၵေႃႈ ပဵၼ်တီႈဢၼ်တေထမ်ႇမၼႃႇလုပ်ႈၸဝ်ႈၼွႆႉသေႃးယၼ်ႇတႃႉႁဝ်းၶႃႈၼႆၶႃႈၼႃႇ။ တီႈဢၼ်ႁၼ်ၵွင်းမူးယူႇၼၼ်ႉၼႆၶႃႈၼႃႇ ဢမ်ႇၼၼ်ဢူင်မၢင်ႇၼႆၶႃႈ။ ၵႂၢမ်းတႆးႁဝ်းတႄႉၵေႃႈ တီႈၼႆႈၵေႃႈပဵၼ်ၽၢႆႇတႂ်ႈဝၢၼ်ႈၵုင်းၵျေႃႇၶႃႈၼႃႇ ဢၼ်ပဵၼ်သူၼ်ပၢႆၽေးၼႆၶႃႈ။ ယဝ်ႉၵေႃႈပဵၼ်ၽၢႆႇၼိူဝ်ပဵင်းလူင်ဢိတ်းၼိုင်ႈၼႆၶႃႈ။ ပေႃးတူၺ်းၵႂႃႇတၢင်းပုၼ်ႉၼၼ်ႉပဵၼ်ပဵင်းလူင်ၶႃႈၼၼ်ႉ ၽၢႆႇတၢင်းပုၼ်ႉၶႃႈၼႃႇ ဢၼ်မီးလွႆယူႇၼၼ်ႉၼႆၶႃႈၼႃႇ။ ၽၢႆႇတႂ်ႈလွႆၼၼ်ႉၸၵ်းပဵၼ်ပဵင်းလူင်ၼႆၶႃႈ။ ၸဝ်ႈၼွႆႉသေႃးယၼ်ႇတႃႉ သမ်ႉပဵၼ်ၽႂ်ၶႃႈလႃႇၼႆ ပဵၼ်ၽူႈၵေႃႉဢၼ်ၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ်ၼႆၶႃႈ။ ဢၼ်မိူဝ်ႈတႄႇမၼ်းမီးၽူႈႁၵ်ႉၸၢတ်ႈ 31 ၵေႃႉ ၵွင်ႉၸဵတ်းလၢဝ်း ဝၢႆးၵိၼ်ၼမ်ႉၶျႃႉၸႃႇယဝ်ႉ လႆႈၵႂႃႇတင်ႈငဝ်ႈငုၼ်းတီႈပုင်ႇပႃႇၶႅမ်ၼႆၶႃႈ ႁိမ်းမိူင်းၵျွတ်ႈၼႆၶႃႈ။ ဝၢႆးၼၼ်ႉလႆႈၵႂႃႇတင်ႈတီႈႁူၺ်ႈပူးၼႆၶႃႈ ႁိမ်းမိူင်းၵျွတ်ႈၼၼ်ႉၼင်ႇၵဝ်ႇၼႆၶႃႈၼႃႇ။ ၸဝ်ႈၼွႆႉသေႃးယၼ်ႇတႃႉႁဝ်းၶႃႈ ၵိူတ်ႇမိူဝ်ႈလိူၼ်ၵမ်မႂ်ႇ 10 ၶမ်ႈၼႆၶႃႈၼႃႇ ပီၶရိတ်ႉ 1927 ၼီႈၼႆၶႃႈ တီႈမိူင်းမွၵ်ႇၶၢဝ် မၢဝ်းလူင်ၼႆၶႃႈ။ မိူင်းမၢဝ်းလူင် ႁိမ်းလႅၼ်လိၼ်မိူင်းၶႄႇ ယၢမ်းလဵဝ်ၼႆၶႃႈ။ ပေႃႈၸဝ်ႈပဵၼ်ၸဝ်ႈၶုၼ်ၵမ်ႇၼႃႇ ၶုၼ်ၽွင်းမိူင်းၼႆၶႃႈ ႁေႃၶမ်းမိူင်းမၢဝ်းလူင်ၼႆၶႃႈ။ မႄႈၸဝ်ႈသမ်ႉပဵၼ်ၸဝ်ႈၼၢင်းယေႇ ႁိုဝ် ၸဝ်ႈၼၢင်းထီးယွတ်ႈၼႆၶႃႈ။ တင်ႈတႄႇယႂ်ႇမႃး ၵႃႈသုင်မႃး ပဵၼ်တႁၢၼ် ပဵၼ်သိုၵ်းၼႃႇ ႁၢၼ်မိူင်းၼႆၶႃႈ။ ယူႇပႂ်ႉႁေႃၶမ်းမိူင်းမၢဝ်းလူင်ၼႆၶႃႈ။ ယွၼ်ႉပေႃႈၵေႃႈယူႇၼႂ်းဝၢင်းၼႆၶႃႈၼႃႇ။ ၶဝ်ႈႁပ်ႉၵၢၼ်ၼႂ်းတပ်ႉသိုၵ်းၶႄႇၽိူၵ်ႇသေတႃႉ ပဵၼ်သိုၵ်းတႆးတႂ်ႈၶူင်းၼႆၶႃႈ။ ၽွင်းဢႃႇယုလႆႈ 20 ၶူပ်ႇ ၶဝ်ႈႁပ်ႉၵၢၼ်ပဵၼ်ၵေႃႉႁၢၼ်ၼႂ်းတပ်ႉသိုၵ်းမိူင်းတႆးတႂ်ႈၶူင်း ၶဝ်ႈမႃးၸွမ်းၶႄႇၽိူၵ်ႇ ဢၼ်ၵဵင်းၵႆႇသိုဝ်ႇ ပဵၼ်ၸဝ်ႈငဝ်ႈၽွင်းငမ်းမိူင်းၶႄႇၼႆၶႃႈ။ ၸဝ်ႈတႄႉလႆႈယူႇၼႂ်းတပ်ႉသိုၵ်းတႆး ဢၼ်ၶုၼ်ယီႈလူင် ၸဝ်ႈၾႃႉလူင်မိူင်းဝၼ်း ပဵၼ်ၽူႈၵွၼ်းတပ်ႉတႆးတႂ်ႈၶူင်း 1949 မိူဝ်ႈၶႄႇၽိူၵ်ႇယွၼ်းၶဝ်ႈမႃးမိူင်းတႆး မႃးႁဵတ်းလိၵ်ႈၵိၼ်ၵႅၼ်ႇၵၼ်တီႈပၢၵ်ႇႁႃႈလၵ်းၼၼ်ႉ ၸဝ်ႈၼွႆႉယင်းလႆႈမႃးၶဝ်ႈႁူမ်ႈၸွမ်းၼႆၶႃႈ။ ၽွင်းၼၼ်ႉ ၼႂ်းမိူင်းၶႄႇ ၸုမ်းၶႄႇၽိူၵ်ႇ ဢၼ်ၵဵင်းၵႆႇသိုဝ်ႇ ဢွၼ်ႁူဝ်တင်းၶႄႇလႅင် မၢဝ်းၸိူဝ်ႇတုင်း ဢွၼ်ႁူဝ်ၼၼ်ႉ သူႈတိုၵ်းလမ်းယိုဝ်းၵၼ်။ ၸဝ်ႈၵေႃႈငိူင်ႉလူင်းမႃးယူႇတၢင်းမၢၼ်ႈမေႃႇ သပ်ႇၼမ်ႉၵဵဝ်ႇသေ တင်းၸုမ်းၵေႃလိၵ်ႈလၢႆးတႆးလႄႈ ၽိင်ႈငႄႈၸိူဝ်ႉၶိူဝ်းတႆးၼႆၶႃႈ။